ၶၢဝ်ႇ သိုၵ်းတႆးလႅင် SNA သိမ်းဢဝ်လႆႈၶိုၼ်း ဢွင်ႈတီႈလွင်ႈယႂ်ႇ တႃႇပၢႆးၵၢၼ်သိုၵ်း ဢၼ်မီးႁိမ်းဝဵင်းဝၢၼ်ႈမေႃႇ။ တွင်ႈတၵ်ႉမႂ်ႇသုင်ထိုင် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႅၼ်ႈၼႂ်းဝၼ်းထီႉ 18 လိူၼ်ထူၼ်ႈ 11 2025 တူၵ်းမႅၼ်ႈဝၼ်းဢင်းၶၢၼ်း ႁူပ်ႉထူပ်းၵၼ်တင်းၶၢဝ်ႇလႃႈဝၼ်းမႂ်ႇ ထႅင်ႈၵမ်းၼိုင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇတေဢဝ်တင်းၶၢဝ်ႇငၢဝ်း ဢၼ်လီသူၼ်ၸႂ် လၢႆလၢႆႁူဝ်ၶေႃႈသေ တေမႃးသိုပ်ႇတေႃႇထႆႇၶႆႈၼႄပၼ် ပီႈၼွင်ႉၶဝ် လႆႈထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ သီႇႁူဝ်ၶေႃႈၶၢဝ်ႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ သိုၵ်းတႆးလႅင် SNA သိမ်းဢဝ်လႆႈၶိုၼ်း ဢွင်ႈတီႈလွင်ႈယႂ်ႇ တႃႇပၢႆးၵၢၼ်သိုၵ်း ဢၼ်မီးႁိမ်းဝဵင်းဝၢၼ်ႈမေႃႇ။ ႁူဝ်ၶေႃႈၶၢဝ်ႇထီႉသွင် ၵူၼ်းမိူင်းၵူတ်ႉၶၢႆ ႁူမ်ႈၵၼ်လမ်းတီႉၺွပ်းလႆႈ ၵူၼ်းသိုၵ်း TNLA ၵေႃႉၼိုင်ႈ ဢၼ်လၵ်ႉလူတ်ႉၶိူင်ႈ။ ႁူဝ်ၶေႃႈၶၢဝ်ႇထီႉသၢမ် ၸွမ်ၸိၵ်းသိုၵ်းမၢၼ်ႈ ၼႄးၸုမ်းယိပ်းၵွင်ႈၵၢင်ႇ ယွၼ်ႉႁၼ်ပုၼ်ႈသုၼ်ႇတူဝ်ၼႃႇလႄႈ တုမ်ႉတိူဝ်ႉၸိုင်ႈမိူင်း။ ႁူဝ်ၶေႃႈၶၢဝ်ႇထီႉသီႇ ႁႅင်းၵၢၼ်ၵမ်ႇပူးတီးယႃး ယၢပ်ႇၸႂ် ထႆးဢမ်ႇတေႃႇဝတ်းဝႆႁဵတ်းၵၢၼ်ပၼ် ၼႆ သီႇႁူဝ်ၶေႃႈၶၢဝ်ႇၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉတႄႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈဝႃႈ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းသိမ်းဢဝ်ၶိုၼ်း ႁူင်းႁဵၼ်းၼႃႇတႃႇလႃႇ ႁူင်းႁဵၼ်းၽၢႆႇပူၵ်းပွင် ပိုၼ်ႉတီႈလႅၼ်လိၼ်လႄႈၸၢဝ်းၶိူဝ်း ဢၼ်ပဵၼ်ဢွင်ႈတီႈလွင်ႈယႂ်ႇ တႃႇၵၢၼ်သိုၵ်း ဢၼ်မီးႁိမ်းဝဵင်းဝၢၼ်ႈမွၵ်ႇ ၼႃႈတီႈတိူင်းၸႄႈၵႅင်းပွတ်းၼိူဝ်ၼၼ်ႉၼႆ လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 11 2025 ယၢမ်းဝၢႆးဝၼ်း မွၵ်ႈ 12 မူင်းၼၼ်ႉ တပ်ႉသိုၵ်းတႆး SNA လႆႈၶိုၼ်းသိမ်းဢဝ်ၶိုၼ်းသေ တပ်ႉသိုၵ်းၸၢဝ်းၶိူဝ်းၶၢင် KIA တပ်ႉသိုၵ်း PDF လႄႈ တပ်ႉသိုၵ်းၵတူးၶဝ် လႆႈၶိုၼ်းထွႆထွၼ်ပၢႆႈၵႂႃႇသေ ၽွင်းၶဝ်ထွႆၼၼ်ႉ လႆႈဢဝ်ၾႆးၽဝ်ပႅတ်ႈႁိူၼ်းယေးၵူၼ်းမိူင်းထႅင်ႈၼႆ လႅင်ႈၶၢဝ်ႇဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ယၢမ်းဝၢႆးဝၼ်းမိူဝ်ႈၼႆႉ ၶိုၼ်းသိမ်းလႆႈ ၼႃႇတႃႇလႃႇယဝ်ႉၶႃႈ။ ႁူင်းႁဵၼ်းၼႃႇတႃႇလႃႇၼႆႉ မီးၼွၵ်ႈဝဵင်းဝၢၼ်ႈမွၵ်ႇဢေႃႈ။ ၶဝ်ဢဝ်ၾႆးၽဝ်ပႅတ်ႈႁိူၼ်းယေးသေ ထွႆထွၼ်ၵႂႃႇဢေႃႈ။ ဢၼ်ၶဝ်ၸုတ်ႇၼႆႉ ၶဝ်တႄႇၸုတ်ႇၸဵမ်မိူဝ်ႈၶဝ်ႁၢင်ႈႁႅၼ်းတႃႇတေထွႆဢွၵ်ႇၼၼ်ႉယဝ်ႉၶႃႈ။ ႁိူၼ်းယေးၸိူဝ်းမီးႁိမ်းၼႃႇတႃႇလႃႇၼၼ်ႉ ၺႃးဢဝ်ၾႆးၸုတ်ႇၽဝ်ပႅတ်ႈတင်းမူတ်းယဝ်ႉ။ ၸိူဝ်းတၢင်းၶွႆႈၼၼ်ႉၵေႃႈ ၺႃးဢဝ်ၾႆးၸုတ်ႇၽဝ်ပႅတ်ႈပႃးဢေႃႈ။ ယဝ်ႉၵေႃႈ ဝၢၼ်ႈၼွင်မႄႈလူင် ဢၼ်ဢွၵ်ႇဝဵင်းဝၢၼ်ႈမွၵ်ႇၵႂႃႇၵေႃႈ ၺႃးၶဝ်ၸုတ်ႇပႃးထႅင်ႈဝႃႈၼႆ။ တပ်ႉသိုၵ်းၶၢင် KIA PDF လႄႈ တပ်ႉသိုၵ်းၵတူးၶဝ်ၼႆႉ ႁုပ်ႈသိမ်းဢဝ်လႆႈ ၼႃႇတႃႇလႃႇ ဢၼ်မီးတပ်ႉၶၢမ်ႇဝႆႉတိုၵ်းၼၼ်ႉသေဢမ်ႇၵႃး လႆႈႁူႉဝႃႈ ၸုမ်းၶဝ်ၸိူဝ်းၼႆႉ ဢဝ်ႁူင်းႁဵၼ်း ႁိူၼ်းသၢမ်ၸၼ်ႉ ႁိူၼ်းသွင်ၸၼ်ႉ လႄႈ ႁိူၼ်းတိုၵ်းသုင်သုင်ၸိူဝ်းၼႆႉ ဢၼ်မီးၼႂ်းဝဵင်းဝၢၼ်ႈမွၵ်ႇၼၼ်ႉ ႁဵတ်းပဵၼ်တပ်ႉၶၢမ်ႇတိုၵ်းၶဝ် ၶိုၵ်ႉၶႅမ်ႉၼႅၼ်ႈၼႃဝႆႉၼႆယဝ်ႉ။ ပိူင်လူင်မၼ်း ၸုမ်းဢၼ်ၵိုတ်းဝႆႉတီႈၼႂ်းဝဵင်းၼႆႉ ပဵၼ်ၸုမ်းသိုၵ်းၵတူး လႄႈ ၸုမ်း PDF ဢိၼ်းတေႃႇ ၸိူဝ်းၼႆႉၵေႃႈမီးယူႇ။ ၶဝ်မီးၵႃႈႁိုဝ်ၼႆတႄႉ လႅပ်ႈတေဢမ်ႇပေႃးမီးၼမ်ၼင်ႇၵဝ်ႇၶႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 15 လိူၼ်ထူၼ်ႈ 11 ၼၼ်ႉ တပ်ႉသိုၵ်းၶၢင် KIA PDF ၵတူးဢႃႇမီႇၶဝ် ၶွၼ်ႈဢဝ်ဢဵၼ်ႁႅင်းသိုၵ်းတင်းၼမ် လေႃႇတိုၵ်းသိမ်းဢဝ်ဝဵင်းဝၢၼ်ႈမွၵ်ႇ ဢၼ်တပ်ႉသိုၵ်းတႆး SNA ၵုမ်းၵမ်ဝႆႉသေ သိုပ်ႇလေႃႇတိုၵ်းဢဝ်ပႃး ၼႃႈလိၼ်ဢၼ်တပ်ႉသိုၵ်းတႆး SNA ၵုမ်းၵမ်ဝႆႉ ၽၢႆႇတူၵ်းဝဵင်းဝၢၼ်ႈမွၵ်ႇၼၼ်ႉထႅင်ႈသေ သိမ်းဢဝ်လႆႈပိုၼ်ႉတီႈတင်းၼမ်တင်းလၢႆ ဝႃႈၼႆ။ ဝၢႆးၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းၶွၼ်ႈႁႅင်းသိုၵ်း လေႃႇတိုၵ်းၶိုၼ်းထႅင်ႈသေ သိမ်းဢဝ်လႆႈၶိုၼ်း ၼႂ်းပိုၼ်ႉတီႈ ၸိူဝ်းႁိမ်းႁွမ်းဝဵင်းဝၢၼ်ႈမွၵ်ႇတင်းၼမ်။ ယၢမ်းလဵဝ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းသိမ်းလႆႈၶိုၼ်း ၼႃႇတႃႇလႃႇ ဢၼ်ပဵၼ်ဢွင်ႈတီႈလွင်ႈယႂ်ႇ တႃႇပၢႆးၵၢၼ်သိုၵ်းၼၼ်ႉထႅင်ႈၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသွင် ဢၼ်မီးဝႆႉဝႃႈ ၵူၼ်းမိူင်းၵူတ်ႉၶၢႆ ႁူမ်ႈၵၼ်လမ်းတီႉၺွပ်းလႆႈ ၵူၼ်းသိုၵ်း TNLA ၵေႃႉၼိုင်ႈ ဢၼ်လၵ်ႉလူတ်ႉၶိူင်ႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ၼႆႉ မီးၵူၼ်းသိုၵ်းလွႆ TNLA ၵေႃႉၼိုင်ႈ ဢၼ်လၵ်ႉဢဝ်လူတ်ႉၶိူင်ႈသေ ပၢႆႈၵႂႃႇၼိူဝ်သဵၼ်ႈတၢင်းမိူင်းႁူမ်ႈတုမ်ပွၵ်ႉ 8 ဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၼၼ်ႉ ထုၵ်ႇယႃႉၽူႈမီးပုၼ်ႈၽွၼ်းၵူၼ်းမိူင်းၶဝ် တီႉၺွပ်းလႆႈ ယၢမ်းႁူဝ်ၶမ်ႈ 6 မူင်း 53 မိၼိတ်ႉၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈဝဵင်းၵူတ်ႉၶၢႆၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇဝႃႈ သိုၵ်းလွႆ TNLA ၵေႃႉၼႆႉ လၵ်ႉဢဝ်လူတ်ႉၶိူင်ႈသႅၼ်း လွႆၸႃး 110 သီၵူႇလၢပ်ႇ လမ်းၼိုင်ႈ တီႈႁၢၼ်ႉမႄးလူတ်ႉၶိူင်ႈဢွင်ႇ ဢၼ်မီးတီႈၼႂ်းပွၵ်ႉ 1 ဝဵင်းၵူတ်ႉၶၢႆၼၼ်ႉ လႆႈထုၵ်ႇၵူၼ်းမိူင်း ဢၼ်မီးပုၼ်ႈၽွၼ်းၸုမ်းၼိုင်ႈ တီႉၺွပ်းလႆႈၵႂႃႇဢေႃႈ ဝႃႈၼႆ။ သိုပ်ႇလၢတ်ႈထႅင်ႈဝႃႈ ယၢမ်းၵၢင်ၶမ်ႈ 6 မူင်း 25 မိၼိတ်ႉ ႁူင်းမႄးလူတ်ႉၶိူင်ႈဢွင်ႇပွၵ်ႉ 1 ၼႂ်းဝဵင်းၵူတ်ႉၶၢႆၼၼ်ႉ ၺႃးၵူၼ်းလၵ်ႉဢဝ်လူတ်ႉၶိူင်ႈၵႂႃႇလမ်းၼိုင်ႈဢေႃႈ။ လူတ်ႉၶိူင်ႈဢၼ်ၺႃးလၵ်ႉၵႂႃႇၼၼ်ႉ ပဵၼ်လူတ်ႉၶိူင်ႈသႅၼ်း လွႆၸႃး 110 သီၵူႇလၢပ်ႇဢေႃႈၼၼ်ႉ ၸဝ်ႈၶွင်မၼ်းသမ်ႉ ဢဝ်ၵၢၵ်ႇသေႃးမၼ်း ႁွႆႈဝႆႉတီႈလူတ်ႉၶိူင်ႈၼၼ်ႉဝႆႉသေလႄႈ ၵူၼ်းလၵ်ႉၼၼ်ႉ မၼ်းၸင်ႇၸၢင်ႈလၵ်ႉဢဝ်ၵႂႃႇလႆႈငၢႆႈငၢႆႈဢေႃႈ။ ၵူၼ်းၸိူဝ်းႁၼ်ၵူၼ်းႁေႃႈလူတ်ႉၶိူင်ႈလႅၼ်ႈပၢႆႈၵႂႃႇၼၼ်ႉ ၸင်ႇဢွၼ်ၵၼ်ႁွင်ႉသႅၼ်ႇသေ လိုပ်ႈလမ်းၸွမ်းမၼ်းၵႂႃႇ ၵွၼ်ႇတေတီႉၺွပ်းမၼ်း တီႈႁိမ်းပမ်ႉၼမ်ႉမၼ်း ယႃႇတၼႃႇမူဝ်းၼၼ်ႉသေတႃႉ မၼ်းၶိုၼ်းလႅၼ်ႈပၢႆႈလွတ်ႈၵႂႃႇလႆႈ။ ဝၢႆးၼၼ်ႉ ၵႂႃႇတီႉၺွပ်းမၼ်းလႆႈ တီႈႁိမ်းလၢၼ်ႇၵူတ်ႇထတ်း TNLA ဢၼ်မီးၽၢႆႇၼွၵ်ႈပွၵ်ႉ 8 ၼၼ်ႉဢေႃႈ။ ၽိူဝ်ႇဝႃႈတီႉၺွပ်းလႆႈမၼ်းၼႆ ၸင်ႇလႆႈႁူႉဝႃႈ မၼ်းပဵၼ်ၵူၼ်းသိုၵ်း TNLA ဢေႃႈၼၼ်ႉ ဝႃႈၼႆ။ သိုၵ်းလွႆ TNLA ၵေႃႉဢၼ်လၵ်ႉဢဝ်လူတ်ႉၶိူင်ႈၼၼ်ႉ လႆႈႁူႉဝႃႈပဵၼ်ၵူၼ်းတၢင်းၼမ်ႉသၼ်ႇသေ ယၢမ်းလဵဝ်သမ်ႉ ႁၢပ်ႇၵၢၼ်သိုၵ်းၼႂ်း TNLA ဝႆႉတီႈၸႄႈဝဵင်းၵူတ်ႉၶၢႆယူႇၼႆယဝ်ႉ။ ၽူႈမီးၸၼ်ႉသိုၵ်း TNLA ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇၼၼ်ႉ လၢတ်ႈဝႃႈ ၵူၼ်းၸိူဝ်းၼႆႉ ႁဵတ်းႁႂ်ႈသရေႇၼႃႈတႃမုၵ်ႉၸုမ်း လူႉလႅဝ်ၵႂႃႇမူတ်း ဝႃႈၼႆ။ သိုၵ်းလွႆ TNLA ဢၼ်လၵ်ႉဢဝ်လူတ်ႉၶိူင်ႈသေ ႁေႃႈပၢႆႈၼၼ်ႉ လႆႈထုၵ်ႇၵုမ်းၶင်တူဝ်ဝႆႉ တီႈၶွၵ်ႈဝဵင်းၵူတ်ႉၶၢႆသေ လူတ်ႉၶိူင်ႈဢၼ်မၼ်းလၵ်ႉဢဝ်ၵႂႃႇၼၼ်ႉ လႆႈၶိုၼ်းဢၢပ်ႈပၼ်ၸဝ်ႈၶွင်မၼ်းၶိုၼ်း။ ဝဵင်းၵူတ်ႉၶၢႆၼႆႉ ပဵၼ်ဝဵင်းဢၼ်သိုၵ်းလွႆ TNLA လႄႈ MNDAA တိုၵ်းသိမ်းဢဝ် မိူဝ်ႈၽွင်းပၢင်တိုၵ်း 1027 ၼၼ်ႉသေ သွင်ၸုမ်းႁူမ်ႈၵၼ် ၶွင်ငမ်းဝႆႉၵေႃႉၽၢႆႇသေဢမ်ႇၵႃး ပဵၼ်ဝဵင်းဢၼ်တင်းသွင်မူႇသွင်ၸုမ်း ဢဝ်ၵၢၼ်ပၵ်းပိူင်မၢႆမီႈသိုၵ်းသေ ၽွင်းငမ်းဝႆႉၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈ ငဝ်းလႅင်းႁုင်ႈမႂ်ႇၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ၸွမ်ၸိၵ်းသိုၵ်းမၢၼ်ႈ ၼႄးၸုမ်းယိပ်းၵွင်ႈၵၢင်ႇ ယွၼ်ႉႁၼ်ပုၼ်ႈသုၼ်ႇတူဝ်ၼႃႇလႄႈ တုမ်ႉတိူဝ်ႉၸိုင်ႈမိူင်းၼႆၶႃႈ။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၶႃႈႁၢပ်ႇၵၢၼ်ၵူၼ်းမိူင်း ဝဵင်းမေႃႇလမျႅင်ႇသေ လၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸဵမ်ဢဝ်ၸုမ်းၵိုတ်းတိုၵ်းလႄႈ ၸုမ်းတိုၵ်ႉယိုဝ်းယူႇၸိူဝ်းၼႆႉ ဢမ်ႇမီးၵတိသၸ်ႉၸႃႇတေႃႇၸိုင်ႈမိူင်း တူၺ်းႁၼ်ပုၼ်ႈပၢင်ႈပၢႆးမၢၵ်ႈမီးၸဝ်ႈၵဝ်ႇသေ ႁူမ်ႈမိုဝ်းၵၼ်တင်းၸုမ်းၵႃႉၶၢႆၼွၵ်ႈမၢႆမီႈၵူၺ်းလႄႈ ၸိုင်ႈမိူင်းဢမ်ႇလႆႈၶွၼ်ႇ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ယၢမ်းၵၢင်ၶမ်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ႁူပ်ႉထူပ်းၵူၼ်းမိူင်း တီႈဝဵင်းမေႃႇလမျႅင်ႇသေ လၢတ်ႈဝႃႈ ယွၼ်ႉပိူဝ်ႈၵၢၼ်ၵႃႉၶၢႆၼွၵ်ႈမၢႆမီႈ လိူင်ႇၼမ်မႃးလႄႈ ယၢမ်းလဵဝ်လႆႈပိၵ်ႉလၢၼ်ႇလႅၼ်လိၼ်ဝႆႉၵမ်ႈၽွင်ႈ။ ၵၢၼ်ၵႃႉၶၢႆၵၢတ်ႇမိုတ်ႈၼႆႉ ႁဵတ်းႁႂ်ႈပဵၼ်ႁႅင်းလူင် တႃႇႁႂ်ႈၸုမ်းယိပ်းၵွင်ႈၵၢင်ႇၸွမ်းလႅၼ်လိၼ် မီးႁႅင်းသေ သိုပ်ႇသၢႆၸႂ်လိပ်းၶီးလႆႈၶၢဝ်းႁိုင် တုမ်ႉတိူဝ်ႉလွင်ႈၵတ်းယဵၼ်ၼိမ်တဵင်ႈ ဝႃႈၼႆ။ သိုၵ်းမၢၼ်ႈလၢတ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းယၢင်းၽိူၵ်ႇၼႆႉ သၢင်ႈလွင်ႈသုၵ်ႉယုင်ႈဢူၼ်ၵဝ်း ႁဵတ်းႁႂ်ႈႁိူၼ်းယေးၵူၼ်းမိူင်းလူႉၵွႆ ႁဵတ်းႁႂ်ႈဢမ်ႇမီးလွင်ႈၵတ်းယဵၼ်ၼိမ်တဵင်ႈ ဝႃႈၼႆပႃး။ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ မိူဝ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 11 2025 ယၢမ်းၵၢင်ၼႂ် ႁွတ်ႈထိုင်ဝဵင်းၽႃဢၢင်ႇ မိူင်းယၢင်းၽိူၵ်ႇ ၽိူဝ်ႇထိုင်ၶၢဝ်ႇမၼ်းၸၢႆးလိုဝ်းၵႂႃႇသေလႄႈ မႆႈၸႂ်လွင်ႈႁူမ်ႇလူမ်ႈၼႆသေ ဢမ်ႇႁတ်းသိုပ်ႇယူႇတေႃႇ ၼႅတ်ႈၵိုင်ႉၵၢင်ႉဢွၵ်ႇၵႂႃႇဝဵင်းမေႃႇလမျႅင်ႇ မိူင်းမွၼ်းၵမ်းလဵဝ်။ ၸုမ်းသိုဝ်ႇၶၢဝ်ႇယႂ်ႇမၢၼ်ႈလၢႆလၢႆဢၼ်တႄႉ တႅမ်ႈတၢင်ႇဝႆႉၼင်ႇၼႆ။ လိူဝ်သေၼၼ်ႉ ၼင်ႇႁိုဝ်ၵၢၼ်တေႃႇလွင်းလႄႈ လွင်ႈလွၵ်ႇလႅၼ်ၵိၼ်ငိုၼ်း တၢင်းၼိူဝ်ဢွၼ်ႇလၢႆး တေဢမ်ႇၶိုၼ်းငွၵ်းႁူဝ်ပဵၼ်တူဝ်လႆႈၶိုၼ်ႈမႃးၶိုၼ်းၼႆၼၼ်ႉ လႆႈယႃႉပႅတ်ႈႁူင်းၵေႃႇၵၢႆႇၶဝ်ပႅတ်ႈတင်းၼမ် တီႈလႅၼ်လိၼ်ထႆး။ ၽွင်းဢမေႇရိၵၢၼ်ႇ ၶွတ်ႇၽွတ်ႈၸုမ်းၽဵဝ်ႈမူၺ်ႉၸႃးၽႅၼ်ႉသေ တေလူင်းမိုဝ်းႁဵတ်းၵၢၼ်ယူႇၸိူင်ႉၼႆၼႆႉ ယူႇတီႈသိုၵ်းမၢၼ်ႈၵေႃႈ တေဝႆႉပဵၼ်ၵၢၼ်ၸိူဝ်ႉၸၢတ်ႈဢၼ်ၼိုင်ႈသေ တေၽဵဝ်ႈမူၺ်ႉ KK ၽၵ်ႉၵႂႃႇ မၼ်းၸၢႆးလၢတ်ႈၵႂႃႇပႃးၼင်ႇၼႆ။ သိုၵ်းမၢၼ်ႈၼႆႉ ႁူမ်ႈၵၼ်တင်းတပ်ႉပႂ်ႉလႅၼ်လိၼ် ဢၼ်ၶဝ်ၵုမ်းၵမ်လႆႈၼၼ်ႉသေ ၶဝ်ပိုတ်းယိုဝ်းႁူင်းၸႃးၽႅၼ်ႉတီႈ KK ၽၵ်ႉ မိူဝ်ႈႁၢင်လိူၼ်ထူၼ်ႈ 10 ၵူၼ်းႁဵတ်းၵၢၼ်တီႈၼၼ်ႈ ဢွၼ်ၵၼ်ပၢႆႈၵေႃႉႁူးၵေႃႉတၢင်း။ ဝၢႆးၼၼ်ႉ 2-3 ဝၼ်း သိုၵ်းမၢၼ်ႈပွႆႇမၢၵ်ႇယႃႉႁူင်းၵေႃႇၵၢႆႇ လူႉလႅဝ်ၵုၼ်ႇပင်း။ တေႃႇထိုင်ၵၢင်လိူၼ် 11 ၼႆႉ သိုၵ်းမၢၼ်ႈပိုၼ်ၽၢဝ်ႇဝႃႈ ယႃႉၵွႆၵႂႃႇယဝ်ႉ 100 လင်ပၢႆပၢႆ ဝႃႈၼႆ။ ၵူၺ်းၵႃႈ ၽူႈပၵ်းတႃၵၢၼ်မိူင်းၶဝ်တႄႉ လၢတ်ႈဝႃႈ KK ၽၵ်ႉၼႆႉ ပဵၼ်ယွမ်ႇဢွၼ်ႇဢိတ်းၶွင်ၸုမ်းၸႃးၽႅၼ်ႉၵူၺ်း။ သိုၵ်းမၢၼ်ႈႁဵတ်းၵႅင်ႈႁဵတ်းၼႄလုမ်ႈၾႃႉၵူၺ်း။ တၢင်ႇတီႈတၢင်ႇဝဵင်း တီႈဢၼ်မီးႁူင်းၸႃးၽႅၼ်ႉယႂ်ႇ တိုၵ်ႉမီးထႅင်ႈတင်းၼမ်။ သိုၵ်းမၢၼ်ႈဢမ်ႇႁတ်းတိူဝ်ႉႁတ်းၽဵဝ်ႈ ဝႃႈၼႆ။ ၸုမ်းၸႃးၽႅၼ်ႉၼႆႉ ပၵ်းတႃၸူးၸိုင်ႈမိူင်း ဢၼ်ပၵ်းပိူင်မၢႆမီႈ ဢမ်ႇႁူမ်ႇငမ်းပၼ်ၵူၼ်းမိူင်းၼၼ်ႉလႄႈ ၼႂ်းၵုၼ်ၶဵဝ်ဢေးသျႃးၼႆႉ မိူင်းမၢၼ်ႈ မိူင်းၵမ်ႇပူးၶျႃး မိူင်းၾိလိပ်ႉပိၼ်း ပဵၼ်ပိုၼ်ႉတီႈဢၼ်ၸုမ်းၸႃးၽႅၼ်ႉၼမ်သုတ်းၼႆ ၸုမ်းပၵ်းတႃတူၺ်းလွင်ႈၸႃးၽႅၼ်ႉ တႅမ်ႈဢွၵ်ႇဝႆႉၼင်ႇၼႆ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇထီႉသီႇ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ႁူဝ်ၶေႃႈလိုၼ်းသုတ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉတႄႉ တေမီးဝႆႉဝႃႈ ထႆးဢမ်ႇတေႃႇဝတ်းဝႆႁႅင်းၵၢၼ်ၵမ်ႇပူးၶျႃး မွၵ်ႈ 100,000 ၵေႃႉ။ ၶၢဝ်ႇမိူဝ်ႈၼႂ်းဝၼ်းထီႉ 17 လိူၼ်ထူၼ်ႈ 11 2025 ၸွမ်ၽွင်းလူင်မိူင်းထႆး သင်ႇၵိုတ်းလွင်ႈတေႃႇဢႃႇယုဝႆၶႂၢင်ႉယူႇသဝ်းၼႂ်းမိူင်းထႆး ပၼ်ႁႅင်းၵၢၼ်မိူင်းၵမ်ႇပူးၶျႃး မွၵ်ႈ 100,000 ၵေႃႉ ဝႃႈၼႆ။ မိူဝ်ႈပၢၼ်ၸွမ်ၽွင်းလူင်မိူင်းထႆး ၵေႃႉၵဝ်ႇၼၼ်ႉ လႆႈပိုၼ်ၽၢဝ်ႇပၼ်ၶႂၢင်ႉဝႆႉ ႁႂ်ႈႁႅင်းၵၢၼ်မိူင်းၵမ်ႇပူးၶျႃး ၸိူဝ်းဝတ်းဝႆမူတ်းဢႃႇယု သိုပ်ႇယူႇသဝ်းၵႂႃႇလႆႈတီႈၼႂ်းမိူင်းထႆး။ ထိုင်မႃးယၢမ်းလဵဝ် ၸွမ်ၽွင်းလူင်ၵေႃႉမႂ်ႇ ပၢၵ်ႇပႅတ်ႈၶေႃႈတႅပ်းတတ်းၼၼ်ႉသေ တေၶိုၼ်းမူၼ်ႉမႄးထတ်းသၢင်ၵႂႃႇလီလီထႅင်ႈၵမ်းၼိုင်ႈ ဝႃႈၼႆ။ ၼႂ်းပၢင်ၵုမ်ၸုမ်းလူင်ပွင်ၸိုင်ႈ ဢၼ်ၸတ်းႁဵတ်းမိူဝ်ႈၼႂ်းဝၼ်းထီႉ 19 လိူၼ်ထူၼ်ႈ 8 ပူၼ်ႉမႃးၼၼ်ႉ လႆႈတႅပ်းတတ်းဝႃႈ တေလူတ်းယွၼ်ႇပၼ် ႁႅင်းၵၢၼ်မိူင်းၵမ်ႇပူးၶျႃး၊ မိူင်းလၢဝ်း၊ မိူင်းႁူမ်ႈတုမ်မၢၼ်ႈ လႄႈ မိူင်းဝႅတ်ႉၼမ်း ၸိူဝ်းဝတ်းဝႆမူတ်းဢႃႇယု သိုပ်ႇယူႇသဝ်းႁဵတ်းၵၢၼ်ၵႂႃႇလႆႈ ၼႂ်းမိူင်းထႆးထႅင်ႈ 1 ပီ ပိူဝ်ႈတႃႇလူတ်းယွမ်းပၼ်ႁႃလွင်ႈႁႅင်းၵၢၼ်ဢမ်ႇၵုမ်ႇထူၼ်ႈ ဝႃႈၼႆ။ ၵူၺ်းၵႃႈ ထိုင်မႃးယၢမ်းလဵဝ် ၸွမ်ၽွင်းလူင်မိူင်းထႆး ဢၼုထိၼ်း လႆႈၸီႉသင်ႇႁႂ်ႈၵူတ်ႇထတ်းဝတ်းဝႆႁႅင်းၵၢၼ်လႄႈ ႁဵတ်းၸွမ်းပၵ်းပိူင်မၢႆမီႈမီးဝႆႉ။ သင်လူတ်းယွၼ်ႇၵၢၼ်ၵူတ်ႇထတ်းၸိုင် ၸၢင်ႈမီးပၼ်ႁႃတေႃႇလွင်ႈႁူမ်ႇလူမ်ႈ ၼႂ်းဝၼ်းမိူဝ်းၼႃႈ ဝႃႈၼႆ။ လွင်ႈၼႆႉ ၸွင်ႇၵဵဝ်ႇၶွင်ႈၵၼ်တင်း သိုၵ်းထႆးယဵပ်ႇၺႃးမၢၵ်ႇမႅင်းၾင်လိၼ် ႁိမ်းလႅၼ်လိၼ်မိူင်းထႆး တင်းမိူင်းၵမ်ႇပူးၶျႃးႁိုဝ်ၼႆတႄႉ ဢမ်ႇလၢတ်ႈလႆႈတႄႉတေႃး။ ၽွင်းမိူဝ်ႈဢဝ်ႁူမ်ႇလူမ်ႈတီႈလႅၼ်လိၼ်ၼၼ်ႉ ယဵပ်ႇၺႃးမၢၵ်ႇမႅင်းၾင်လိၼ်သေ သိုၵ်းထႆးမၢတ်ႇၸဵပ်းၵႂႃႇသီႇၵေႃႉ တႃႇၵေႃႉၼိုင်ႈလႆႈမႆႈၸႂ်ႁႅင်းဝႆႉ။ ဝၢႆးလင်ၼၼ်ႉ ဝၼ်းထီႉ 10 လိူၼ်ထူၼ်ႈ 11 2025 ၼႆႉ ၸွမ်ၽွင်းလူင်မိူင်းထႆး လႆႈပိုၼ်ၽၢဝ်ႇၵိုတ်းလိုဝ်ႈ လွင်ႈတေပွႆႇပၼ်ၶိုၼ်း ၵူၼ်းသိုၵ်းမိူင်းၵမ်ႇပူးၶျႃး ၸိူဝ်းၺႃးတီႉၺွပ်းဝႆႉၼႆယဝ်ႉ။ ၶၢဝ်ႇႁူဝ်ၼႆႉၵေႃႈ လႆႈဢိင်မႃးတီႈၸုမ်းၶၢဝ်ႇၽူႈတွႆႇႁွၵ်ႈၶဝ် တႅမ်ႈတၢင်ႇၼႄဝႆႉၼင်ႇၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ တေမီးသီႇႁူဝ်ၶေႃႈၶၢဝ်ႇၼင်ႇၼႆ။ ၶႃႈယူႇတီႈၼႆႈသေ ယွၼ်းယိၼ်းၸူမ်းယႂ်ႇၼမ် ၽူႈႁပ်ႉထွမ်ႇၶၢဝ်ႇၶဝ်တင်းသဵင်ႈ။ တႃႇႁဝ်းၶႃႈ ပေႃးတေလႆႈပၵ်းတႃပႂ်ႉတူၺ်း ၸွမ်းငဝ်းလၢႆးၼႂ်းမိူင်းတႆးႁဝ်းၶႃႈ တေသိုပ်ႇပဵၼ်မႃးၸိူင်ႉႁိုဝ်ထႅင်ႈၼႆၼၼ်ႉ ၽၢၵ်ႇပီႈၼွင်ႉႁဝ်းၶဝ် ၸိူဝ်းပႆႇလႆႈတိတ်းတၢမ်းဝႆႉပၼ် ၶျွင်ႈၶၢဝ်ႇလၢဝ်ဝၼ်းမႂ်ႇၶၢဝ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉပၼ်သေၵမ်း။ သင်ဝႃႈၼႂ်းမိူင်းတႆးႁဝ်းၶႃႈ မီးလွင်ႈတူင်ႉၼိုင်မႃးထႅင်ႈၼႆ ႁဝ်းၶႃႈတေလႆႈမႃးႁပ်ႉႁူႉလႄႈ ၶိုတ်းတၼ်းၶၢဝ်ႇၵႂႃႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ လိုၼ်းသုတ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး လႄႈ ပၼ်တၢင်းႁၼ်ထိုင် တႂ်ႈၶလိပ်ႉၼႆႉသေၵမ်းၶႃႈ။ ၸင်ႇထူပ်းၵၼ်ဝၼ်းမႂ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။